မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 1 လိူၼ်ထူၼ်ႈထီႉ 8 ပီ 2023 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေလႆႈဝႃႈပဵၼ်ဝၼ်းယႂ်ႇဝၼ်းလူင်ၼႆၶႃႈၼႃႇ။ ပီႈပီႈၼွင်ႉၼွင်ႉႁဝ်းၶႃႈ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းလီ တီႈတေမႃးမွၵ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၼႆၶႃႈၼေႃႈ။ ၼႂ်းၶမ်ႈၶိုၼ်းၼႆႉၼႆၶႃႈၼႃႇ သင်ၸိူဝ်ႉၼင်ႇဝႃႈ ၾူၼ်ဢမ်ႇတူၵ်း ဢမ်ႇမီးၾႃႉၾူၼ် ပေႃးၼႆၸိုင် ပေႃးဝႃႈ ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇႁဝ်းၶႃႈ ဝၢႆႇတူၺ်းၵႂႃႇ ၼိူဝ်ၵၢင်ႁၢဝ်ၼႆၸိုင် တေလႆႈႁၼ်လိူၼ်ၼႆၶႃႈၼေႃႈ။ ဢေႃႈၶႃႈ လိူၼ်ၶမ်ႈၶိုၼ်းၼႆႉ တေပဵၼ် သုပ်ႉပိူဝ်ႇမုၼ်းၶႃႈ။ သုပ်ႉပိူဝ်ႇမုၼ်းၼႆႉၵေႃႈ တေလႆႈဝႃႈပဵၼ်လိူၼ်မူၼ်းၼၼ်ႉၶႃႈၼႃႇၼေႃႈ။ လိူၼ်မူၼ်းၼႂ်းၶမ်ႈၶိုၼ်းၼႆႉၼႆႉ တေမႃးၸမ်လူၵ်ႈလုမ်ႈၾႃႉ ၵူၼ်းႁဝ်းၶႃႈ တီႈသုတ်းယဝ်ႉၼႆၶႃႈ။ ဢေႃႈ ပေႃးယဝ်ႉၵေႃႈ တေႁိူဝ်ႈလႅင်းလိူဝ်သေ ၵူႈဝၼ်းဝၼ်း ၵူႈၶိုၼ်းၶိုၼ်း ဝႃႈၸိူင်ႉၼႆၶႃႈ။ ႁဝ်းၶႃႈတူၺ်းလႆႈလုၵ်ႈလိူၼ်ၼႆႉ တင်းၶိုၼ်းၼႆၶႃႈဢေႃႈ။ ၼႂ်းၶမ်ႈၶိုၼ်းၼႆႉၶႃႈ ဝၼ်းထီႉ 1 လိူၼ်ထီႉ 8 ပီ 2023 ၼႆၶႃႈၼေႃႈ တေပဵၼ်လိူၼ်မူၼ်း သုပ်ႉပိူဝ်ႇမုၼ်းၶႃႈ။ ဢေႃႈၶႃႈ လုၵ်ႈလိူၼ်တေၶဝ်ႈမႃးၸမ်မိူင်းၵူၼ်းၶူင်းၵၢင်ႁဝ်းၶႃႈ။ လုၵ်ႈလိူၼ်ၼႆႉ တေယူႇၵႆၵၼ်တင်းလူၵ်ႈလုမ်ႈၾႃႉၵူၼ်းႁဝ်းၶႃႈၼႆႉ 357,311 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ တေႁိူဝ်ႈလႅင်းလိူဝ်သေ ၵူႈၶိုၼ်းၶိုၼ်းၼႆႉ ႁူဝ်ပၢၵ်ႇလႂ် 15% လူးၵွၼ်ႇၶႃႈ။ ပေႃးယဝ်ႉၵေႃႈ လိူၼ်ၼႆႉၶႃႈၼႃႇ တေယႂ်ႇ တေႁၼ်ယႂ်ႇလိူဝ်သေ ၵူႈၶိုၼ်းၶိုၼ်းၼႆႉ 6 ထိုင် 7% လူးၵွၼ်ႇၼႆၶႃႈဢေႃႈ။ ဢေႃႈၶႃႈ ဢူဝ်းႁူဝ်း ၶမ်ႈၶိုၼ်းၼႆႉတႄႉၵေႃႈ တေလႆႈဝႃႈပဵၼ်ၶိုၵ်ႉတွၼ်းတႄႉတႄႉၼႆၶႃႈၼႃႇ။ ၽႂ်လႂ်တီႈလႆႈထွမ်ႇလၢႆးၵၢၼ်ႁဝ်းၶႃႈတွၼ်ႈၼႆႉ ပေႃးယဝ်ႉၵေႃႈ လႆႈႁၼ်လုၵ်ႈလိူၼ်ၼႆႉတႄႉ ဢမ်ႇလူဝ်ႇဝႃႈႁိုဝ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၽွင်းတီႈဢၼ်လုၵ်ႈလိူၼ်ၶဝ်ႈမႃးၸမ်လူၵ်ႈလုမ်ႈၾႃႉႁဝ်းၶႃႈ လိူဝ်သေပိူၼ်ႈသုတ်းသုတ်းၼႆႉတႄႉၵေႃႈ ပဵၼ်ၶၢဝ်းယၢမ်းၵၢင်ၶိုၼ်းလိုၵ်ႉၶႃႈၼေႃႈ 12 မူင်း 31 မိၼိတ်ႉၼႆၶႃႈ တဵင်ႈၶိုၼ်းၸၢႆႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢေႃႈ ၵေႃႈပႂ်ႉတူၺ်းၼႆၶႃႈၼႃႇ ပီႈၼွင်ႉၶႃႈ ဝႃႈတေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ထႅင်ႈ လႄႈၸိူင်ႉၼႆၶႃႈၼေႃႈ။ ၽႂ်လႂ်တီႈလႆႈႁၼ်ၼႆတႄႉၵေႃႈ တေလႆႈဝႃႈပဵၼ်မုၼ်တႃၵေႃႈဝႃႈလႆႈၼႆၶႃႈဢေႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ ၼႂ်းဝၼ်းမိူဝ်ႈၼႆႉ ၶမ်ႈၶိုၼ်းၼႆႉၼႆႉ ၸင်ႇမၼ်းတေမီးၾူၼ်တႄႉ ဢမ်ႇႁူႉၶႃႈၼႃႇ။ ပေႃးဝႃႈမီးၾႃႉၾူၼ် ၾူၼ်တူၵ်းၼႆတႄႉၵေႃႈ ဢမ်ႇၸၢင်ႈလႆႈႁၼ်ယဝ်ႉၼႆၶႃႈဢေႃႈ။ ၵေႃႈတေပဵၼ်ဢၼ်သေလၢႆတႄႉတႄႉၼႆၶႃႈၼႃႇ။ ဢေႃႈ ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးယဝ်ႉၼႆၶႃႈၼေႃႈ။ ပိူၼ်ႈၵေႃႈဢွၼ်ၵၼ်တူင်ႉတိုၼ်ႇ ယဝ်ႉၵေႃႈ ၸူမ်းသိူဝ်းတႄႉတႄႉၸိူင်ႉၼႆၶႃႈ။ ၵူၺ်းၵႃႈဝႃႈ လၢႆလၢႆၵေႃႉတႄႉၵေႃႈ ၸႂ်ဢမ်ႇလီၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၼႂ်းပိုၼ်ႉတီႈၶွင်ၶဝ်ၼၼ်ႉ မီးၾႃႉၾူၼ်ၼႆၶႃႈၼေႃႈ။ မၢင်တီႈၵေႃႈ ၾူၼ်တူၵ်းဝႆႉယူႇ ႁဵတ်းၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇတီႈၶႃႈ သၢႆမွၵ်ႇႁွမ်ၵေႃႈ ၾူၼ်တူၵ်းမိူၼ်ၵၼ် ႁဵတ်းၼႆၶႃႈၼႆ။ တေႁဵတ်းႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ပေႃးဝႃႈၾူၼ်တူၵ်းတႄႉၵေႃႈ တေလႆႈႁၼ်လုၵ်ႈလိူၼ် ဢၼ်မႃးၸမ်လူၵ်ႈလုမ်ႈၾႃႉၵူၼ်းႁဝ်းၼႆၶႃႈဢေႃႈ။ လၢႆလၢႆၵေႃႉတႄႉၵေႃႈ လၢတ်ႈမႃးဝႃႈ ပဵၼ်ၾႃႉၾူၼ်ဝႆႉ တေႁဵတ်းၸိူင်ႉႁိုဝ်လႃႇၼႆ ၸွင်ႇတေလႆႈႁၼ်ယဝ်ႉလႃႇၼႆ ႁဵတ်းၸိူင်ႉၼႆ။ တီႈဢၼ်ပီႈၼွင်ႉႁဝ်း ဢူၺ်းၵေႃႉဢူၺ်းသေႇႁဝ်းၶႃႈယူႇၼၼ်ႉၶႃႈလူး ၸွင်ႇမီးၾႃႉၾူၼ်ၶႃႈ။ ပေႃးဢမ်ႇမီးၾႃႉၾူၼ် ၾူၼ်တူၵ်းၼႆတႄႉၵေႃႈ ၶမ်ႈၶိုၼ်းၼႆႉ ပေႃးဝႃႈၽႂ်လႂ်လႆႈႁၼ်လိူၼ်ၸိူင်ႉႁိုဝ်ၵေႃႈ မႃးသျႄးၼႄၵၼ်လႆႈၶႃႈၼႃႇ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ ၵူႈၵေႃႉ ယွၼ်းသူးပၼ် ႁႂ်ႈလႆႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ တၢင်းၾၢႆႇဢႃႇၵႃႇသၵၢင်ႁၢဝ်ၶဝ်ၶႃႈၼေႃႈ။ ပိူၼ်ႈလႆႈတႅမ်ႈသေတၢင်ႇဝႆႉၶႃႈၼေႃႈ။ ဝႅပ်ႉသၢႆႉဢၼ်မီးၸိုဝ်ႈဝႃႈ space.com ဢွၵ်ႇဝႆႉၼႆၶႃႈဢေႃႈ။ ၶႃႈ ယိၼ်းၸူမ်းယႂ်ႇၼမ်ၶႃႈ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ၽႂ်လႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။